ၽူႈၼမ်းၽၢႆႇၵၢၼ်မိူင်းရတ်ႉသျႃးၵေႃႉၼိုင်ႈလၢတ်ႈဝႃႈ ၼၢင်းယိင်းၸၢဝ်းရတ်ႉသျႃး ၼုမ်ႇသၢဝ်တင်းၼမ်တင်းလၢႆ ၵႂႃႇဢႃႇယုဢသၢၵ်ႈပႆႇထိုင် 35 ပီၼႆႉၼႆႉ ႁႂ်ႈမီးလုၵ်ႈတႃႇသၢမ်ၵေႃႉ တီႈဢေႇမၼ်းၼႆၶႃႈၼႃႇ။ ဢၼ်ၼၼ်ႉတႄႉၵေႃႈ ယွၼ်ႉဝႃႈ ႁူဝ်ၵူၼ်းရတ်ႉသျႃးၼႆႉၼႆႉ လူတ်းယွမ်းဢေႇယွမ်း ၵူႈမိုဝ်ႉၵူႈဝၼ်းၼႆႉ လႄႈ သင်ဝႃႈမီးလုၵ်ႈမႃးယဝ်ႉၵေႃႈ တေမီးငိုၼ်းသူး ၼႆၶႃႈၼႃႇ။ လႄႈ မီးသုၼ်ႇတိုဝ်ႉတၢင်း လၢႆလၢႆပိူင် လၢႆလၢႆလွင်ႈၼႆၶႃႈၼေႃႈ။ လႄႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉ မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ တႄႉ လၢႆလၢႆပီမႃးၼႆႉၼႆႉ တႄႉဝႃႈ ၼႂ်းလူၵ်ႈၵမ်ႇၽႃႇႁဝ်းၶႃႈ လၢႆလၢႆၸိုင်ႈမိူင်းၼႆႉၼႆႉ ထူပ်းၺႃး ၵဵဝ်ႇၵပ်းလွင်ႈ ႁူဝ်ၼပ်ႉၵူၼ်းၼႆႉ ဢေႇလူင်း ၵူႈမိုဝ်ႉၵူႈဝၼ်း၊ ၵူၼ်းဢၼ်ၵိူတ်ႇသမ်ႉဢေႇ ၵူၼ်းဢၼ်ထဝ်ႈၵေႇလႄႈ ၵူၼ်းဢၼ်တၢႆသမ်ႉၼမ် ၼႆၼႃႇၶႃႈၼေႃႈ။ လႄႈ ၼႂ်းမိူင်းရတ်ႉသျႃးၵေႃႈ ထူပ်းၺႃးပၼ်ႁႃဢၼ်ၼႆႉ တႄႉတႄႉဝႃႈဝႃႈ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 3 ၼႂ်း 8 လိူၼ် ပီ 2026 ၶႃႈၼေႃႈ။ ၽူႈၼမ်းၽၢႆႇၵၢၼ်မိူင်းရတ်ႉသျႃးၵေႃႉၼႆႉတႄႉ ၸိုဝ်ႈမၼ်းၼၢင်း တေႁွင်ႉဝႃႈ မႃႇယဵၼ်ႇတီႇၼႃႇ မႃႇဝိယဵၼ်ႇၵူဝ်ႇ ၼႆၶႃႈၼေႃႈ။ မၼ်းၼၢင်းၼႆႉတႄႉၵေႃႈ ပဵၼ်ၽူႈလဵၼ်ႈၵၢၼ်မိူင်း ၽၢႆႇၵၢၼ်မိူင်း ၽူႈၼမ်းၵေႃႉၼိုင်ႈၼၼ်ႉၶႃႈၼေႃႈ။ မၼ်းၼၢင်းလၢတ်ႈဝႃႈၼႆ ၼၢင်းယိင်းသၢဝ်တင်းၼမ်တင်းလၢႆ ၼႆၶႃႈၼေႃႈ။ မၼ်းၼၢင်းလၢတ်ႈၶႃႈၼႃႇ ၸိူဝ်းၸႃႉပဵၼ်ၼုမ်ႇသၢဝ်ၼႆႉၼႆႉ ႁႂ်ႈၸဵဝ်းမီးတၢင်းႁၵ်ႉတၢင်းပႅင်း၊ ၸိူဝ်းၸႃႉဢၼ်ဝႃႈ ၵၢၼ်မႃးၵွၼ်ႇ မုင်းႁေႃႁိူၼ်း ၸဝ်ႈၽူဝ်မႃးတၢင်းလင် ဢၼ်ၼၼ်ႉ ယႃႇပေဝႃႈလႃးလႃး။ ၵူဝ်ဝၢႆးလိုၼ်းမႃးၼႆႉ ၵူဝ်လႆႈဢဝ်ၼမ်ႉတႃၸဵတ်ႉႁူဝ်ၶဝ်ႇလႄႈ ၵူဝ်လႆႈဢဝ်ၼမ်ႉတႃၼႆႉ ၸဵတ်ႉမွၼ်ႁူဝ် ၼႆၶႃႈဝႃႈၼေႃႈ။ တေလႆႈၼႅင်ႈၸႂ်ၵႂႃႇၼႆ မၼ်းၼၢင်းၼႆႉ ယူႇတီႈသုၼ်ႇတူဝ်ၽူႈယိင်းၵေႃႉၼိုင်ႈသေၼႆႉ လႆႈလၢတ်ႈဢွၵ်ႇမႃးၸိူင်ႉၼင်ႇၼႆၶႃႈၼေႃႈ။ ယွၼ်ႉဝႃႈၼႆ ႁူဝ်ၵူၼ်းမိူင်းရတ်ႉသျႃးတေႃႈလဵဝ်ၼႆႉၼႆႉ မၼ်းလူတ်းယွမ်းဢေႇမႃး ၵူႈမိုဝ်ႉၵူႈဝၼ်းၼႆႉ မိူဝ်ႈၼႂ်းပီ 2025 ၼႆႉၼႆႉ ၵူၼ်းၵိူတ်ႇၼႂ်းၸၢဝ်းၶိူဝ်းရတ်ႉသျႃး တင်းမူတ်းတင်းသဵင်ႈ တေမီးယူႇ 1,178,000 ၵေႃႉၵူၺ်း။ ပေႃးၼပ်ႉတင်ႈတႄႇ 1999 မႃးၼႆႉ ႁဝ်းဝႃႈ ပီလႂ်ပီၼၼ်ႉၼႆႉ မၼ်းလူတ်းယွမ်းဢေႇလူင်းမႃး ၵူႈမိုဝ်ႉၵူႈဝၼ်း။ ပေႃးၼပ်ႉထွႆလင် တႄႇၼႂ်းပီ 1999 ပေႃးမႃးတႅၵ်ႈၼိူင်းၵၼ်ၵႂႃႇၼၼ်ႉတႄႉ မၼ်းပိူင်ႈၵၼ်ႁႅင်းၼႃႇ ၶႂ်ႈဝႃႈၼႆၶႃႈၼေႃႈ။ လင် 1999 ၵႂႃႇပုၼ်ႉ ႁူဝ်ၵူၼ်းဢၼ်ၵိူတ်ႇသမ်ႉၼမ်။ ၵူၺ်းၵႃႈ တႄႇဢဝ် 1999 မႃးၼႆႉသမ်ႉၼႆႉ မၼ်းလူတ်းယွမ်းဢေႇႁႅင်းၼႃႇ။ တႄႇၼႂ်းပီ 2026 ၵႂႃႇၼႆႉ ႁႂ်ႈမၼ်းၼမ်ၼမ်ၼႆၶႃႈၼေႃႈ။ မၼ်းၼၢင်းၶႂ်ႈယိူင်းဢၢၼ်း ၶႂ်ႈလၢတ်ႈတႄႉၶႃႈၼႃႇ။ လႄႈၼႆႉ ပေႃးဝႃႈမီးလုၵ်ႈမီးလၢင်းမႃးၼႆႉ သုၼ်ႇတိုဝ်ႉတၢင်း ဢၼ်ဢမ်ႇယၢမ်ႈလႆႈၵေႃႈ တေလႆႈၼႆၶႃႈၼေႃႈ။ လႄႈၼႆႉ ငိုၼ်းၵေႃႈ တေလႆႈပႃး ငိုၼ်းၵမ်ႉၸွႆႈ တေၵမ်ႉၸွႆႈထႅမ်ပႃးၼႆ။ လႄႈၼႆႉ ဢၼ်ႁဵတ်းႁႂ်ႈၵူၼ်းမိူင်းရတ်ႉသျႃး လူတ်းယွမ်း ၵဵဝ်ႇၵပ်းလွင်ႈၵၢၼ်မီးလုၵ်ႈၼႆႉသမ်ႉၼႆႉ မၢႆၼိုင်ႈၼႆႉတႄႉ ၵဵဝ်ႇၵပ်းလွင်ႈၵၢၼ်သိုၵ်းၼႂ်းမိူင်းၶဝ် ဢမ်ႇၼိမ်ဢမ်ႇသဝ်း ယွၼ်ႉဝႃႈၶဝ်ပဵၼ်ပၼ်ႁႃၵၼ်တင်းမိူင်းယူႇၶရဵၼ်း မီးလွင်ႈပၢင်တိုၵ်း ပဵၼ်သိုၵ်းပဵၼ်သိူဝ်ၵၼ်ၼၼ်ႉၶႃႈၼေႃႈ။ ႁဵတ်းႁႂ်ႈၵဵပ်းသိုၵ်းၼႆႉ တင်းၼမ်တင်းလၢႆ လႄႈ ၵႂႃႇတၢႆ ၵႂႃႇလူႉ ၵႂႃႇတၢႆ ၵႂႃႇမၢတ်ႇၸဵပ်း ၼႂ်းပၢင်တိုၵ်းၵေႃႈ တင်းၼမ်တင်းလၢႆၼၼ်ႉၶႃႈၼေႃႈ။ လႄႈ သမ်ႉၵႃႈ ၵၢၼ်မိူင်းၶဝ်ၵေႃႈ ဢမ်ႇၼိမ်ဢမ်ႇသဝ်း လႄႈ ၵၢၼ်ပၢႆးမၢၵ်ႈမီးၶဝ်ၵေႃႈ ဢမ်ႇၼိမ်ဢမ်ႇသဝ်းပႃးၶႃႈၼေႃႈ။ ပေႃးဝႃႈ ၵၢၼ်မိူင်းသုၵ်ႉသၵ်ႉ ၵၢၼ်သိုၵ်းသုၵ်ႉသၵ်ႉၵေႃႈၼႆႉ မၼ်းပဵၼ်သမတႃႇပိူင်ၽိင်ႈမၼ်းဢေႃႈၶႃႈၼေႃႈ။ လႄႈ ယွၼ်ႉၼၼ်တႄႉၵေႃႈ မၼ်းၼၢင်းတုၵ်းယွၼ်း ႁႂ်ႈၵူၼ်းၶိူဝ်းရတ်ႉသျႃးၼႆႉၼႆႉ ႁႂ်ႈမီးလုၵ်ႈၼမ်ၼမ်ၼႆၶႃႈၼေႃႈ။ ပေႃးၶဝ်မႃးတူၺ်းၼႆႉၼႆႉ ဢမ်ႇဝႃႈပဵၼ်မိူင်းရတ်ႉသျႃးၵူၺ်းၶႃႈၼေႃႈ မိူင်းၸပၢၼ်ႇ လႄႈတင်းမိူင်းဝႅတ်ႉၼၢမ်း မိူင်းၶႄႇ ၸႃႉၵႂႃႇလၢႆလၢႆမိူင်းၵေႃႈ ထူပ်းၺႃးတႄႉတႄႉဝႃႈဝႃႈ ၵဵဝ်ႇၵပ်းလွင်ႈႁူဝ်ၵူၼ်း ဢၼ်ဢေႇလူင်းၼႆၶႃႈၼႃႇ လႄႈ တုၵ်းယွၼ်းႁႂ်ႈမီးလုၵ်ႈၼမ်မႃးၼႆၶႃႈၼေႃႈ။ လႄႈ ၼၼ်ႉတႄႉၵေႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ငိၼ်းၶဝ်ၼႆႉ မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင် သူၸဝ်ႈဝႆႉတၢင်းတႂ်ႈဝီႇတီႇဢူဝ်ႇၶဝ်ၼႆလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။